မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးၵိၼ်မၢၵ်ႇၵႃႇမၢၵ်ႇမူင်ႈ ယဝ်ႉၶႃႈၼေႃႈ။ ၼႆႉၶႃႈၼေႃႈ မၢၵ်ႇၵႃႇမၢၵ်ႇမူင်ႈႁဝ်းဢႃႈ မၢၵ်ႇမူင်ႈ ဢၼ်ၼႆႉပဵၼ်မၢၵ်ႇၵႃႇ ၼႆႉၶႃႈၼေႃႈ။ မႃးၵိၼ်ၸွမ်းၵၼ်ၶႃႈ။ ဢူဝ်ႇၶေႇ ၵိၼ်ၼႄႇ။ ၼၼ်ႉလႄႈ။ မၢၵ်ႇၵႃႇၼႆႉလႄႈ။ ၽႂ်ၵိၼ်မၢၵ်ႇမူင်ႈတႃႇလိၵ်ႈၼႆႉ မႃးလွင်ႈၶွမ်းမႅၼ်ႉမႃးလႆႈၶႃႈၼႃႈ၊ ၼွင်ႉမီးၶႃႈ။ တူဝ်ဢပႅတ်ႉ။ သူမ်ႈလီ ၽဵတ်းလီ။ မၢၵ်ႇၵႃႇ မၼ်းၵပ်းၵိူဝ် မၢၵ်ႇၵႃႇ။ ဢဝ်သွင်ပုတ်ႉ ၵပ်းပုတ်ႉ ပုတ်ႉမၼ်းတေယိၼ်းလီဝႃႈ ၸၵ်းလႄႈဝႃႈ။ สุดยอด လႅတ်ႇမႃးတႅင်ႈတႅင်ႈၶႃႈ လႅတ်ႇမႃးတႅင်ႈတႅင်ႈ ဢဝ်မႃးၵိၼ်မၢၵ်ႇမူင်ႈလႆႈ ဢူဝ်ႇၶေႇလီၼႃႇ။ ၵိၼ်မၢၵ်ႇမူင်ႈ လွင်ႈမၢၵ်ႇၵႃႇ မႃးယၢမ်းႁဵတ်းၼႆႉ။ ၼိမ်ၵႂႃႇ။ မၢၵ်ႇၵႃႇ မၢၵ်ႇၵႃႇ မၢၵ်ႇမူင်ႈ မၢၵ်ႇမူင်ႈ ၵွင်ႈ မၢၵ်ႇၵွင်ႈ။ ၼမ်ႁႄႉ။ မူသႃႇ။ ပႃး ပႃး ပႃးၶႃႈ။